ဢေႃႈၶႃႈ မႂ်ႇသုင်ၶႃႈ မီးပီႈၼွင်ႉၶဝ် ထၢမ်မႃးၼမ်ၼႃႇၼေႃႈ။ ယွၼ်ႉပိူဝ်ႈၶႃႈၵႂႃႇႁၼ် ၽဵတ်ႉဢၼ်ၼိုင်ႈလူင်း ႁႂ်ႈၶဝ်ထၢမ်ဝႃႈ မိူဝ်းၼႃႈမႃး တႃႇတေတေႃႇဝႂ်ႁဵတ်းၵၢၼ်ၼႆႉ ပေႃးဢမ်ႇမီးသမၢတ်ႉၶၢတ်ႉၼႆ တေႃႇဢမ်ႇလႆႈၼႆ ၸႂ်ႈတႄႉယူႇႁႃႉ ၼႆဝႃႈၼေႃႈ။ သမၢတ်ႉၶၢတ်ႉ ၵႂၢမ်းမၢႆ ပီႈၼွင်ႉႁဝ်းၶႃႈ မိူၼ်ၸိူင်ႉဝႃႈၼၼ်ႉၼေႃႈ မၼ်းပဵၼ်သမၢတ်ႉၶၢတ်ႉ ဢၼ်မိူင်းမၢၼ်ႈၼၼ်ႉ မၼ်းပဵၼ်တႃႇၸႂ်ႉမိူင်းမၢၼ်ႈၵူၺ်း။ ဢၼ်တႃႇတေၸႂ်ႉမိူင်းထႆးၼႆႉ ၶဝ်ၶႂ်ႈမၢႆထိုင် ပေႃးပဵၼ် ၶဝ်ႁွင်ႉ ရပူပ်ႉဢွပ်ႉသႅတ်ႉ ၼႆၼေႃႈ။ ပေႃးဝႃႈမီးဝႂ်ၶႅင် ဢၼ်ဢွၵ်ႇမႃး ရပူပ်ႉဢွပ်ႉသႅတ်ႉ ဢမ်ႇဝႃႈတေပဵၼ် ၵုမ်ႇႁဵတ်းဝတ်းမႂ်ႇ ပီ 2025 ၼႂ်း ဢၼ်တေမူတ်းၼႂ်း 2026 လႄႈသင် ဢၼ်တေမူတ်းၼႂ်း 2027 လိူၼ်ထူၼ်ႈ 2 လႄႈသင်ၼႆႉ တေလႆႈမီးဝႂ်ၶႅင်ဢၼ်ၼႆႉႁေ ယဝ်ႉၵေႃႈ ၸင်ႇတေတေႃႇၶဝ်ႈၼႂ်းၼၢႆးၸၢင်ႈမႂ်ႇလႆႈၼႆၼေႃႈ။ ပေႃးပဵၼ်ရပူပ်ႉၵဝ်ႇတႄႉၵေႃႈ တေလႆႈယူႇ။ ဢၼ်ပီႈၼွင်ႉၶဝ် ဢွၼ်ၵၼ်လၢတ်ႈဝႃႈ သမၢတ်ႉၶၢတ်ႉ သမၢတ်ႉၶၢတ်ႉ ဢၼ်ဝႃႈၼၼ်ႉ ၵူၼ်းၵမ်ႈၼမ် ပွင်ႇၸႂ်ဝႃႈ ၸွမ်းၼင်ႇမိူင်းမၢၼ်ႈဢွၵ်ႇပၼ် သမၢတ်ႉၶၢတ်ႉ ဢၼ်ၵႂႃႇႁဵတ်းၽၢတ်ႉသပွတ်ႉသီၶဵဝ်ႁေ လႆႈမႃး ဢၼ်မီးတႃ ตม. ၼၼ်ႉၶႃႈၼႃႇ သမၢတ်ႉၶၢတ်ႉမိူင်းမၢၼ်ႈၼၼ်ႉၼႃႇ ဢၼ်တေမႃးၸႂ်ႉတႅၼ်းတၢင် မၢတ်ႈပုင်ႇတိၼ်ႇၸူဝ်ႈၶၢဝ်းလႆႈၼၼ်ႉၼႃႇ ပိူၼ်ႈမၢႆထိုင်ၸိူင်ႉၼၼ်။ ၵူၺ်းၵႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ မိူဝ်းၼႃႈ 5 6 မႃးၼႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် တေလႆႈမီးဝႂ်ၶႅင်ဝႂ်ႁဵတ်းၵၢၼ်ၼႆႉ တေလႆႈဝႃႈႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၼင်ႇ ယုၵ်ႉတူဝ်ယၢင်ႇ မိူဝ်ႈလဵဝ်ၼႆႉ ပေႃးဝႃႈတေၸႅင်ႈၶဝ်ႈ လႄႈသင်ၼႆႉ တေလႆႈမီးတၢင်းဝႂ်ၸႅင်ႈဢွၵ်ႇႁေ မီးတၢင်း ဢေႇၵသၢၼ် ဝႂ်ၶႅင်ဝႂ်ႁဵတ်းၵၢၼ်ၼႆႉႁေ ၸင်ႇတေၸႅင်ႈၶဝ်ႈလႆႈ မၼ်းတေမီးၸိူင်ႉၼႆ။ ၵူၺ်းၵႃႈ ပေႃးၸႅင်ႈဢွၵ်ႇတႄႉ ၸႅင်ႈဢွၵ်ႇလႆႈယူႇ။ ၵမ်းၼႆႉ ပေႃးတေၶိုၼ်းၸႅင်ႈၶဝ်ႈ ပေႃးမီးဝႂ်ၸႅင်ႈဢွၵ်ႇယဝ်ႉ ဢမ်ႇမီးဝႂ်ႁဵတ်းၵၢၼ်ဢၼ်ၼႆႉၼႆ မၼ်းတေၸႅင်ႈၶဝ်ႈ ၶွၼ်ႈၶၢင်ႈယၢပ်ႇၼႆၼေႃႈ။ မိူဝ်းၼႃႈမႃး လႅပ်ႈတေဢမ်ႇလႆႈၼႆၵေႃႈ ၸၢင်ႈပဵၼ်လႆႈၼႆ။ ၵွပ်ႈပိူဝ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇၼႆႉႁေ ၽၢၵ်ႇလၢတ်ႈထိုင် ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ် ၸိူဝ်းမီးၽၢတ်ႉသပွတ်ႉသီလိူင်ယဝ်ႉ သမ်ႉတိုၵ်ႉဝႃႈ ၶႂ်ႈမီးသမၢတ်ႉၶၢတ်ႉယူႇၼႆၼေႃႈ။ တီႈတႄႉတႄႉ ၵေႃႉဢၼ်လူင်းၶၢဝ်ႇၼၼ်ႉ ၶဝ်လူင်းဢမ်ႇပဵၼ် ၶဝ်ဢမ်ႇပွင်ႇၸႂ်ၵႂၢမ်းဝႃႈ သမၢတ်ႉၶၢတ်ႉ။ သမၢတ်ႉၶၢတ်ႉဢၼ်ဝႃႈၼၼ်ႉ မၼ်းပဵၼ်ဢၼ်ၵႂႃႇႁဵတ်းသီၶဵဝ်ၼၼ်ႉႁေ လႆႈမႃးၼၼ်ႉ ပဵၼ်သမၢတ်ႉၶၢတ်ႉ တွၼ်ႈတႃႇမိူင်းမၢၼ်ႈ။ ၵမ်းၼႆႉ ပိူင်တႅၵ်ႈမၼ်းၶႃႈၼေႃႈ မိူင်းထႆးၶႃႈ မၼ်းဢမ်ႇၸႂ်ႈမိူင်းမၢၼ်ႈ။ တႃႇတေတေႃႇဝႂ်ႁဵတ်းၵၢၼ်ၼႆႉ တေလူဝ်ႇၸႂ်ႉႁဵတ်းသင် သမၢတ်ႉၶၢတ်ႉ ဢၼ်ပီႈၼွင်ႉၶဝ် ဢွၵ်ႇမႃးတီႈသမုတ်ႉသႃၶွၼ်းၼၼ်ႉ ၸွင်ႇၸႂ်ႈ။ မၼ်းလူဝ်ႇလႆႈၸႂ်ႉၶႃႈ။ တီႈတႄႉ ၶဝ်ၶႂ်ႈဝႃႈ လူဝ်ႇလႆႈမီး ဢေႇၵသၢၼ် ဝႂ်ၶႅင်ဝႂ်ႁဵတ်းၵၢၼ် ၸင်ႇတေတေႃႇလႆႈ။ ပေႃးမိူဝ်းၼႃႈမႃးၼႆ ၶဝ်လႆႈၶၢဝ်ႇဝႃႈ ၸိူင်ႉမႃးၸိူင်ႉၼႆလႄႈ ၶဝ်လူင်းပၼ်ၼေႃႈ။ ၵွပ်ႈၼၼ်လႄႈ တီႈတႄႉ မိူဝ်းၼႃႈ ဢၼ်ဝႃႈမၼ်းတိုၵ်ႉၵႆယူႇၼေႃႈ မၢင်ၸိူဝ်းၵေႃႈ ပီၼႃႈတၢၼ်ႇ 5 ဝၼ်းၼႆၼေႃႈ။ လွင်ႈတၢင်းတၢႆၼႆႉ ႁႂ်ႈတၼ်းထႃႈ ပီၼႃႈတၢၼ်ႇ 5 ဝၼ်း။ သင် သလွမ်ႇမတေႃႇႁေလႄႈ ထုၵ်ႇရၢင်းဝၼ်းထီႉ 1 ႁေ 5 ဝႂ် တေယူႇႁဵတ်းသင်ဢဝ်ၼႃႇၼေႃႈ မိူင်းထႆးၼႆႉ။ ပေႃးဢမ်ႇထုၵ်ႇရၢင်းဝၼ်းထီႉ 1 5 ဝႂ်ၵေႃႈ သိုပ်ႇႁဵတ်းၶႃႈပိူၼ်ႈၵႂႃႇထႅင်ႈၼေႃႈ သိုပ်ႇႁဵတ်းၵၢၼ်မိူင်းထႆးၵႂႃႇထႅင်ႈၼႃႇ။ ၵွပ်ႈၼၼ်လႄႈ ဢၼ်ပိူၼ်ႈႁူႉၶၢဝ်ႇႁေ လူင်းမႃးတႄႉၵေႃႈ ပိူၼ်ႈၶႂ်ႈဝႃႈ မိူဝ်းၼႃႈမႃး တေလႆႈမီး ဝႂ်ၶႅင်ဝႂ်ႁဵတ်းၵၢၼ်ႁေ ၸင်ႇၵွႆႈတေတေႃႇဝႂ်ႁဵတ်းၵၢၼ်ၵႂႃႇလႆႈ။ သင်ဝႃႈဢမ်ႇမီးဝႂ်ၶႅင်ဝႂ်ႁဵတ်းၵၢၼ်ၼႆ တေတေႃႇဢမ်ႇလႆႈၼႆၼေႃႈ။ ပီႈၼွင်ႉၶဝ် ဢွၼ်ၵၼ်တဵၼ်ႇတူဝ်ဝႃႈ သမၢတ်ႉၶၢတ်ႉ တီႈမိူင်းမၢၼ်ႈၼၼ်ႉၼႃႇ မၼ်းဢမ်ႇလႆႈ။ ၵမ်းၼႆႉ သင်ဝႃႈမၼ်းပဵၼ်မႃးတႄႉတႄႉၼႆၵေႃႈ တေမီးတၢင်းဢွၵ်ႇထႅင်ႈၼေႃႈ ဝႃႈ ႁပ်ႉႁဵတ်းသမၢတ်ႉၶၢတ်ႉတီႈလႂ်သင်သင်ၼႆ ယုၵ်ႉတူဝ်ယၢင်ႇ တူဝ်တႅၵ်ႈ ႁပ်ႉႁဵတ်းမၢတ်ႈပုင်ႇတိၼ်ႇ တီႈၵုင်းထဵပ်ႈၼႆ ၵူၼ်းတီႈဢၼ်ၶႃႈဢွၼ်ၵႂႃႇႁဵတ်း 20 ပၢႆၼႆႉ တမ်းပႆႇလႆႈႁပ်ႉမၢတ်ႈပုင်ႇတိၼ်ႇဝႂ်ၶႅင်ၶႃႈၼႃႇ။ ဢွၼ်ၵၼ်မႃးႁေ ယဝ်ႉၵေႃႈ ဝႃႈၽၢႆႇတၢင်းၸဝ်ႈၼႃႈတီႈ လဝၵၶဝ် မိူဝ်းၵႂႃႇပႆႇမႃးၶိုၼ်းၼႆ ၸႃႉၵႂႃႇၸိူဝ်းၼႆႉ ႁဵတ်းတႄႇမိူဝ်ႈပီၵၢႆ တႄႇမိူဝ်ႈလိူၼ်ထီႉ 8 ၼႆႉ ပေႃးတေၶိုၼ်းၶဝ်ႈလိူၼ်ထီႉ 4 တမ်းပႆႇလႆႈၵေႃႈမီးၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈမႃးလၢတ်ႈၼႄဝႆႉဝႃႈ တႃႇတေတေႃႇဝႂ်ႁဵတ်းၵၢၼ်ၼၼ်ႉ မိူဝ်းၼႃႈမႃး ပိူၼ်ႈတေဝႃႈ ႁႂ်ႈမီးဝႂ်ၶႅင်ဝႂ်ႁဵတ်းၵၢၼ် ႁႂ်ႈၸင်ႇတေတေႃႇလႆႈ။ ပေႃးဢမ်ႇမီးဝႂ်ၶႅင်ဝႂ်ႁဵတ်းၵၢၼ်ၼႆ တႃႇတေတေႃႇၼႆႉ ဢမ်ႇဝႃႈတေပဵၼ် ၵုမ်ႇၵဝ်ႇၵုမ်ႇမႂ်ႇၵေႃႈလီၼႆ ပိူၼ်ႈဝႃႈၸိူင်ႉၼႆၼေႃႈ။ ၵွပ်ႈၼၼ်လႄႈ ၵူႈလွင်ႈလွင်ႈ မၼ်းတိုၼ်းမီးတၢင်းဢွၵ်ႇၶႃႈ။ ႁႂ်ႈၵိုင်ႉၵၢင်ႉႁႂ်ႈလႆႈ ႁဵတ်းတေႃႇပီႈၼွင်ႉၶဝ်ၼႆ ပိူၼ်ႈၵေႃႈဢမ်ႇႁဵတ်းလႆႈ။ တႃႇတေမီးၸဵဝ်းလႆႈၼၼ်ႉ တေလႆႈႁဵတ်းၸိူင်ႉႁိုဝ် တေလႆႈယွၼ်းဝႂ်ႁပ်ႉႁွင်းၸိူင်ႉႁိုဝ် ၸိူဝ်းဢွၵ်ႇၵၢၼ်ၵႂႃႇလႄႈ ဢမ်ႇလႆႈၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီၼႆ ပီႈၼွင်ႉၶဝ် တွင်ႈထၢမ်မႃးလႆႈၶႃႈၼေႃႈ။ ယွၼ်းဢဝ်ဝီႇတီႇဢူဝ်ႇၼႆႉ ႁႂ်ႈလႆႈတၢင်ႇလူင်းလၢတ်ႈၼႄၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။